မႂ်ႇသုင်တင်းသဵင်ႈၶႃႈ။ ၵမ်းၼႆႉၵေႃႈ မႃးထူပ်းတင်းၶၢဝ်ႇဢွၼ်ႇၶိူဝ်းတႆးထႅင်ႈယဝ်ႉၼႆၼေႃႈ။ ဝၼ်းမိူဝ်ႈၼႆႉၵေႃႈ မီးလွင်ႈ ယူႇထုပ်ႉ ဢိတ်းဢွတ်း တေမႃးလၢတ်ႈၼႄၶႃႈ။ ၸိူဝ်းဢၼ်ႁူႉၵေႃႈ တေမီးယဝ်ႉၼႆၼေႃႈ၊ ၸိူဝ်းဢၼ်ဢမ်ႇႁူႉၵေႃႈ တေမီးယူႇၼႆ။ ဢေႃႈၶႃႈ ႁဝ်းမႃးတူၺ်းၸွမ်းၵၼ်ၶႃႈ။ တေမႃးၼႄပၼ် လွၵ်းလၢႆးမွတ်ႇပႅတ်ႈ ဢၼ်ႁဝ်းတႅမ်ႈႁေ သွၵ်ႈႁႃတီႈၼႂ်း ယူႇထုပ်ႉ ၼၼ်ႉၼႆၶႃႈၼေႃႈ။ ဢၼ်ႁဝ်းၶႂ်ႈႁူႉသင် ၶႂ်ႈတူၺ်းသင်လႄႈ ႁဝ်းတႅမ်ႈႁေ သွၵ်ႈႁႃၼၼ်ႉၼႆ ပေႃးဝႃႈႁဝ်းတူၺ်းၵူႈဝၼ်းၵူႈဝၼ်း သွၵ်ႈႁႃတႅမ်ႈမဵဝ်းၼိုင်ႈယဝ်ႉမဵဝ်းၼိုင်ႈၼႆ မၼ်းတေၼမ်မႃး ၼမ်မႃးတိၵ်းတိၵ်းၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ် သင်ၶႂ်ႈမွတ်ႇပႅတ်ႈၼႆ တီႈဢၼ်ႁဝ်းတႅမ်ႈသွၵ်ႈႁႃၼၼ်ႉ တေလႆႈႁဵတ်းႁိုဝ်ၼႆၸိုင် မႃး ဢွၼ်တၢင်းသုတ်း မႃးတီႈ ယူႇထုပ်ႉ ၶႃႈၼႃႈ။ ၼႆႉၶႃႈ ဢၼ်ႁဝ်းတႅမ်ႈလႄႈ သွၵ်ႈႁႃ တီႈႁၢင်ႈမၢၼ်ႇၼႆႉၶႃႈၼႃႈ။ ႁၼ်လဵၵ်ႉတူၺ်း ၼႆႉၶႃႈ ၶွင်ၶႃႈမီးဝႆႉသွင်ဢၼ်ၼေႃႈ တႆးတိုၵ်ႉတွင်းယူႇလႄႈ တႆးႁူပ်ႉထူပ်းၵၼ်ၼႆၶႃႈၼႃႈ။ ပေႃးႁဝ်းၶႂ်ႈဢဝ်ဢွၵ်ႇပႅတ်ႈ မွတ်ႇပႅတ်ႈၵမ်းလဵဝ်ၵူၺ်း တေလႆႈႁဵတ်းႁိုဝ်ၼႆၼေႃႈ။ ပေႃးဝႃႈႁဝ်းၶႂ်ႈမွတ်ႇပႅတ်ႈၵမ်းဢၼ်ဢၼ်ၼႆ ႁဝ်းၼဵၵ်းၸႄႈဝႆႉႁိုင်ၵေႃႈလႆႈၶႃႈၼႃႈ။ ၼႆႉမၼ်းတေမွတ်ႇလႆႈယူႇၶႃႈၼႃႈ။ ၵူၺ်းၵႃႈ သင်ဝႃႈႁဝ်းတူၺ်းၼမ်မႃး ၼမ်မႃးၼႆ တေၼဵၵ်းႁႂ်ႈမွတ်ႇပႅတ်ႈၵမ်းဢၼ်ဢၼ်ၼႆၵေႃႈ မၼ်းတေသုမ်းၶၢဝ်းယၢမ်းၼၼ်ႉၶႃႈၼႃႈၼေႃႈ။ ၵမ်းၼႆႉ သင်ဝႃႈႁဝ်းၶႂ်ႈမွတ်ႇပႅတ်ႈၵမ်းတင်းမူတ်း တင်းသွင်ဢၼ်ၵမ်းလဵဝ်ၵူၺ်းၼႆ တေလႆႈႁဵတ်းႁိုဝ်ၼႆ မႃးတူၺ်းၸွမ်းၵၼ်ၶႃႈ။ ဢွၼ်တၢင်းသုတ်း ၶဝ်ႈမႃးတီႈႁၢင်ႈႁဝ်းၼႆႉၶႃႈၼေႃႈ၊ ၸဵင်ႇတၢင်းၼိူဝ်ၼႆႉ။ ပေႃးမႃးၼႃႈၼႆႉယဝ်ႉၵေႃႈ မႃးတီႈၼႆႈၶႃႈ၊ ႁၢင်ႈဝူင်းမၼ်းလေႃႉၼႆႉ ၵၢၼ်တင်ႈၶႃႈၼႆႉ ၶဝ်ႈမႃး။ ပေႃးၶဝ်ႈမႃးၵေႃႈ တူၺ်းၼႆႉၶႃႈ၊ ၼိုင်ႈ သွင် သၢမ် သီႇ ႁႃႈ ထႅဝ်ထီႉႁႃႈၶႃႈ၊ ประวัติความเป็นส่วนตัว ၼႆႉၼေႃႈ။ ၶဝ်ႈမႃး ပေႃးၶဝ်ႈမႃးယဝ်ႉၼႆၸိုင် မၼ်းတေမီးတူဝ်လဵၵ်ႉသီႇႁႃႈထႅဝ်ၶႃႈၼႃႈ။ တၢင်းၼိူဝ်သုတ်းၼႆႉတႄႉ တေ မၼ်းတေမွတ်ႇပႅတ်ႈၸႃႉ ဢၼ်ႁဝ်းၼဵၵ်းတူၺ်းမႃးၸိူဝ်းၼၼ်ႉတင်းသဵင်ႈၼႆၶႃႈၼႃႈ။ မိူၼ်ၸိူင်ႉဝႃႈ ႁဝ်းတူၺ်းယၢင်ႇမႃး တင်းၼမ်တင်းလၢႆၼၼ်ႉၼႆ ပေႃးၼဵၵ်းတီႈတၢင်းၼိူဝ်ၼႆႉၼႆ မၼ်းတေမွတ်ႇပႅတ်ႈတင်းမူတ်းဝႆႉၶႃႈ။ ပေႃးဝႃႈႁဝ်းၶႂ်ႈမွတ်ႇ ဢၼ်ႁဝ်းတႅမ်ႈႁေသွၵ်ႈႁႃ ဢၼ်မိူဝ်ႈၵႆႈၼၼ်ႉၶႃႈၼႃႈ။ ၼႆႉၶႃႈ ထႅဝ်ထီႉသွင်ၼႆႉ ထႅဝ်ထီႉသွင်ၼႆႉ ဢၼ်ႁဝ်းတႅမ်ႈႁေသွၵ်ႈႁႃၼၼ်ႉ မၼ်းတေမွတ်ႇၵႂႃႇတင်းသဵင်ႈၼႆၶႃႈၼေႃႈ။ ပေႃးၼဵၵ်း ၵမ်းၼႆႉ ႁဝ်းၶႃႈတေမႃးၸၢမ်းတူၺ်းၶႃႈၼႃႈ ဝႃႈ ဢၼ်ၶႃႈတႅမ်ႈႁေသွၵ်ႈႁႃ မိူဝ်ႈၵႆႈသွင်ထႅဝ်ၼၼ်ႉ ၸွင်ႇတိုၵ်ႉတေမီးယူႇၼႆၼေႃႈ။ တေၸၢမ်းၼဵၵ်းတူၺ်းၼႃႈ။ ၼဵၵ်း ပေႃးမႃးၸိူင်ႉၼႆ ၼဵၵ်းမႃး တေၶဝ်ႈမႃးၸိူင်ႉၼႆ ယဝ်ႉၵေႃႈမႃးၼဵၵ်းတီႈၼႆႈၶႃႈ။ ล้างประวัติการค้นหา ၼႆၼေႃႈ။ မွတ်ႇပႅတ်ႈ ဢၼ်ႁဝ်းတႅမ်ႈႁေသွၵ်ႈႁႃၼၼ်ႉၼႆၼေႃႈ။ ၼႆႉၶႃႈ မၼ်းၶိုၼ်ႈမႃးတူဝ်လိၵ်ႈဝႃႈ မၼ်းလႆႈမွတ်ႇပႅတ်ႈယဝ်ႉၼႆၼေႃႈ။ ႁဝ်းၶိုၼ်းပွၵ်ႈၵႂႃႇတူၺ်းၶိုၼ်းၶႃႈ။ ၶိုၼ်းမႃးၼဵၵ်းတူၺ်းတီႈမႃႇ ႁၢင်ႈမၢၼ်ႇၼႆႉ ၼႆႉၶႃႈ ဢမ်ႇမီးယဝ်ႉ။ ဢေႃႈၶႃႈ ၼႆႉၵေႃႈ လွၵ်းလၢႆးမွတ်ႇပႅတ်ႈ ဢၼ်ႁဝ်းတႅမ်ႈႁေသွၵ်ႈႁႃၼၼ်ႉ လွၵ်းလၢႆးငၢႆႈငၢႆႈၼႆၶႃႈၼေႃႈ။ ပေႃးတေၼဵၵ်းၵုမ်ႇၵမ်းဢၼ်ၵမ်းဢၼ်ၼႆတႄႉ ဢမ်ႇတၼ်းၼႅင်ႈလႆႈၶႃႈ။ ဢေႃႈၶႃႈ ဝူၼ်ႉဝႃႈ ၶလိပ်ႉဢၼ်ၼႆႉၵေႃႈ တေပဵၼ်မီးၽွၼ်းလီ တွၼ်ႈတႃႇဢူၺ်းၵေႃႉၶဝ်ယူႇၼႆၼေႃႈ။ ၸိူင်ႉၵေႃႈ ယိၼ်းၸူမ်းတီႈပၼ်ႁႅင်း ဢၼ်တူၺ်းဝီႇတီႇဢူဝ်ႇၼႆႉ ႁၼ်တေႃႇပေႃးသုတ်းပေႃးယဝ်ႉၶႃႈ။ တွၼ်ႈတႃႇမိူဝ်ႈၼႆႉၵေႃႈ မႂ်ႇသုင်ၶႃႈ။